ဢေႃႈၶႃႈ မႂ်ႇသုင်တင်းသဵင်ႈၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶႃႈထႅင်ႈမႃႇထိၼ်ႇၼႃႈၶႃႈၼေႃႈ။ ဢွၼ်တၢင်းသုတ်းၼႆႉတႄႉ သင်ၸိူဝ်ႉဝႃႈ ပီႈၼွင်ႉၶဝ် တိုၵ်ႉတေၸႃႉၶဝ်ႈမႃးမႂ်ႇမႂ်ႇၼႆ ၵႅင်ႈတေႃႈ ယႃႇပေလိုမ်းတဵၵ်း သပ်ႉသၶရၢႆႉ လႄႈ ပၼ်ႁႅင်းဝႆႉၶႃႈၼႃႈၶႃႈၼေႃႈ။ မိူဝ်ႈၼႆႉတႄႉ ပေႃးၶႂ်ႈလၢတ်ႈၼမ်ဝႃႈ ယွၼ်ႉပိူဝ်ႈဝႃႈ ၶေႃးၸဵပ်းၼႃႇဝႃႈ။ မိူဝ်ႈၵႆႈၼႆႉ လူင်းမႃးၸွမ်းႁဝ်းတူဝ်ၼႆႉ မိူဝ်ႈၵႆႈၼႆႉၵေႃႈလႆႈၼႃႇ။ ဢူဝ်ႈ လႅၼ်ႈၵေႃႈ မိူၼ်ပွတ်ႇၵႄႈဝႃႈ ပဵၼ်ပွတ်ႇၵႄႈၼၼ်ႉ မၼ်းလူင်းမႃးၸွမ်းႁဝ်း မိူဝ်ႈၵႆႈၼၼ်ႉ။ ဢူဝ်ႈႁူဝ်း ၶိုၵ်ႉပဵၼ်သႂ်ဝႃႈ တေၸၢင်ႈမႃးၵေႃႈ ၺႃးၵိၼ်ပွတ်ႇၵမ်းလဵဝ်မႃး။ ပေႃးလူဝ်ႇလၢတ်ႈၼမ်ဝႃႈ ၵမ်းမႃး ၵူၼ်းၵုမ်ႇဢဝ်တွႆႇယၢဝ်းလႄႈ ၵမ်းမႃး ၵူၼ်းတူၺ်းၼႆႉ ၼွၼ်းလပ်းမူတ်းယဝ်ႉဝႃႈ။ မၼ်းလူဝ်ႇဢဝ်တဵမ်ယိုဝ်းၵၼ် ယိုဝ်းၵၼ်ၼႆႉၼႃႇ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းၵေႃႈ ဢမ်ႇပေႃးမီးဝႃႈၼႃႇ။ ပွႆးၼႆႉတႄႉ ၺႃးပွတ်ႇၼမ်ၼႃႇ ပွႆးၼႆႉတႄႉ ၸလၢႆးဝႃႈ။ မၼ်းမီးတႆးၵေႃႉဝႃႈ ယူႇတေမီးတႆးၵေႃႉၼႃႇ။ ဢၢႆႈမၢႆသီႇၼၼ်ႉ ပိုတ်ႇႁႃၵၼ်ဝႃႈ။ မၼ်းထၢင်ႇၵေႃႈ မီးသၵဵတ်ႉၼႆယဝ်ႉ ဝူတ်ႇသၵဵတ်ႉၵေႃႈ မၼ်းထၢင်ႇႁဝ်းၵွတ်ႇၼႃႇယဝ်ႉ။ ပုမ်မႃးၵေႃႈ ႁၼ်ၵူၼ်းၵမ်းလဵဝ်ၼႆၼေႃႈ ယၢမ်ႈယၢမ်ႈဢႃႈ။ ၺႃးပွတ်ႇထႅင်ႈၵေႃႈ သမ်ႉသင်ၵေႃႈ ဢူဝ်ႈ ၸပ်းၵေႃႈႁူဝ်သွင်လၢႆးၵေႃႈ ၼေႃႈလၢႆးသိုဝ်ႈၼႃႇ။ ႁႂ်ႈၵိၼ်ပွတ်ႇၵေႃႈ ဝႃႈပိူၼ်ႈၼၼ်ႉလႄႈ ၸလၢႆးသင်ဝႃႈ ၺႃးၵူၼ်းတႄႉသမ်ႉပႄႉၼႃႇ လူဝ်ႇၺႃးပွတ်ႇၼၼ်ႉၼႃႇ။ လူဝ်ႇ ပိူၼ်ႈယူႇတီႈလူင်မႃးၵေႃႈလူဝ်ႇ မၼ်းယူႇၵႃႈလႂ်ဝႃႈ။ မၼ်းသဵင်ၵွင်ႈႁႂ်ႈမေႃႈ။ လႅၼ်ႈမႃး မႃးလႅၼ်ႈမႃး လႅၼ်ႈမႃး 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 လႅၼ်ႈ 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 ၼၼ်ႉၼႃႇ မႃးလႅၼ်ႈမႃးယဝ်ႉ ဢေႃႈ ၼေႃႈ တဵမ်တဵမ် လႅၼ်ႈတၢႆလႄႈ သိုဝ်ႉမေႃႈ မီးတႄႉၵွင်ႈ ပိူၼ်ႈၼၼ်ႉ ပေႃးဝႃႈတူဝ်ၼွႆႉယဝ်ႉ တႄႉၶဝ်ၵေႃႈမေႃယိုဝ်းလႄႈႁႃႉ။ ဢူဝ်ႇၶေႇ ၶိုၼ်ႈတူဝ်လဵဝ်ဝႆႉဝႃႈ မႃးၵျွၵ်ႉၶီႇၶေႃးႁႂ်ႈယိုဝ်းလႄႈ တမ်းတမ်း ၵျွၵ်ႉၶီႇၶေႃးႁႂ်ႈတၢႆလႄႈ။ မႃးယဝ်ႉ ၶေႃႈ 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 ႁိုဝ် သမ်ႉဝႃႈတၢၼ်ႇၼႆႉၵေႃႈ လႆႈၵၼ်ႁိုဝ် မၼ်းႁိုဝ် သႄႉလၢႆးမၼ်းသင်လႃႇ။ We're the best. ပႄႉၵႂႃႇတူၺ်းၼႃႇၶႃႈၼေႃႈ။ ဢူဝ်ႈ တမ်းလႆႈဝႃႈ မွၵ်ႈၶၼၢၼ်းတဵင်ႈ လူဝ်ႇၵႂႃႇတမ်းၵၢင်တၢင်းၼႆဝႃႈ။ တမ်းၵၢင်တၢင်းလႆႈလႄႈၵေႃႈ We're the best. ဝူတ်ႈၵၢင်တၢင်းၼႆဝႃႈ။ သၼ်ႇလီတူဝ်ၸႂ်။ ဢူဝ်ႇၶေႇ မႃးထႅင်ႈတွႆႇၼႆၶႃႈၼေႃႈ။ မိူဝ်ႈၵႆႈတွႆႇ မိူဝ်ႈၵႆႈ မၼ်းပႆႇလႆႈၵိၼ်ၼမ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ဝူတ်ႈတွႆႇၵေႃႈ လႆႈၵိၼ်လၢႆတူဝ်ၼႆႉ။ မိူဝ်ႈၵႆႈလႆႈၵိၼ်သၢမ်တူဝ်ၼႃႇ တင်းပွႆးၼႃႇ။ တူၺ်း ၶႂ်ႈဝႃႈႁိုဝ် မႃး လၵ်းၵွင်ႈၵၢၼ်းၶိုၼ်ႈမႃးၼႆႉ မႃးႁိၼ်ၵမ်းလဵဝ် ပေႃးဝႃႈမႃးၵေႃႈ ႁၼ်ၵမ်းလဵဝ် ပေႃးမႃးႁၼ်ၵေႃႈ ယိုဝ်းၵမ်းလဵဝ် ၼႃႇ ပွတ်ႇလဵဝ်ဝႃႈ မိူဝ်ႈၼႆႉမႃး ၼႃႇ ပွတ်ႇတင်းဝၼ်းဢဝ်ဝႃႈ။ သမ်ႉႁၼ်ၽႂ်ၼၼ်ႉၼႃႇဝႃႈ ဢႃးလူၺ်း။ ပေႃးၺႃးၵေႃႈ ၺႃးပွတ်ႇလၢႆလၢႆမႃး တူၺ်းလူးဝႃႈ ၽူင်းပုတ်းထိပ်ႉပုတ်းမွမ်း ၶႂ်ႈၸလၢႆးသင် ၺႃးပွတ်ႇဝႆႉၵွၼ်ႇၼႃႇ။ ပေႃးၺႃးၵူၼ်းတႄႉတႄႉ ဢမ်ႇလွတ်ႈယဝ်ႉ ဢၢႆႈႁႃးၼၼ်ႉ။ ဢူဝ်ႈ ငိၼ်းသဵင်တိၼ်ၼႃႇႁိုဝ်။ ဢေႃႈ ယၢမ်ႈ ယၢမ်ႈ ဢိူဝ်ႈ။ Awesome. Thanks. ဢိူဝ်ႈ ၸႂ်လၢႆးယူႇဝႃႈ ပွႆးၼႆႉၵေႃႈ လႆႈၵိၼ်သၢမ်တူဝ်ယူႇၼႃႇ။ ဢူဝ်း ယုပ်ႈတူၺ်းလူးမူၺ်ႉ မီးၵႃႈၼႆႉၵူၺ်းဝႃႈ။ Watch out! ဢူဝ်ႇၶေႇ မႂ်းလႅၼ်ႈဢွၵ်ႇသူင်ႇမႃးလူး မႂ်းလႅၼ်ႈမႃးလူး။ Watch out! ယုပ်ႈသႂ်ႇႁႂ်ႈမၼ်းၼႃႇ ၼေႃႈတူဝ်ၼႆႉ ဢူဝ်ႇၶေႇ။ Help! သလႃႇၵမ်းလဵဝ်တၢႆၼႃႇ ဢူဝ်း သူင်ႇၵႅပ်ႈၼေႃႈ။ Awesome! ၶိုၼ်ႈတူဝ်လဵဝ်ၵူၺ်းၼႃႇ ယူႇၵႃႈလႂ်ၼႃႇ။ ဢိူဝ်ႈ ၼၼ်ႉၼႃႇ တူဝ် မၼ်းတေတၢႆၵူၺ်းၵူၺ်း တေတၢႆၵူၺ်းၵူၺ်း ဢိူဝ်ႈ။ Thank you. ဢိူဝ်ႈ ၼေႃႈ သွင်ႁႃႉ မၼ်းႁဵတ်းလႆႈလႃႇ။ We are number one. ၼႃႈၵူၼ်းၶႅၼ်ႇတူၺ်း မီးၵိၼ်ပွတ်ႇတင်းပွႆးမႃး သွင်ပွႆးၼႆႉ မီးၵိၼ်ပွတ်ႇတင်းမူတ်း ဢူဝ်ႇၶေႇ။ မၢင်တၢင်းဝၼ်းၼႃႇၶႃႈၼေႃႈ လူတ်ႉတႃႇၸဵပ်းမူတ်းမႃး။